လွၵ်းလၢႆးလွၵ်ႇလႅၼ်ၼႆႉ မီးဝႆႉလၢႆသႅၼ်းလၢႆမဵဝ်း။ ၵူၼ်းလွၵ်ႇလႅၼ် သူင်ႇလိင်ႉမႃးၼႂ်းၾူၼ်းသေ ႁႂ်ႈတဵၵ်းႁႂ်ႈႁဵတ်းၸွမ်း။ ၵမ်ႈၼမ်ဢၼ်ၵႆႉၺႃးၵေႃႈ ၵူၼ်းလွၵ်ႇလႅၼ်ၶဝ် သိုပ်ႇၾူၼ်းမႃးယွၵ်ႇလႅၼ်ဝႃႈ တိူဝ်ႉထီႇတိူဝ်ႉလၢင်းဝၼ်းၼႆသေ ႁႂ်ႈဢူၼ်းပၼ်ငိုၼ်းၸိူဝ်းၼႆႉၵေႃႈမီး။ မၢင်ၸိူဝ်းပွမ်ၸိုဝ်ႈပွမ်သဵင် မိူၼ်ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇသေ သိုပ်ႇၾူၼ်းယွၼ်းငိုၼ်းၸိူဝ်းၼႆႉၵေႃႈ ယၢမ်ႈႁၼ်မီးမႃး။ ၵမ်ႈၽွင်ႈသမ်ႉ ဢဝ်ၼႃႈၵၢၼ်ႁဵတ်းၼႃႈတိူဝ်ႉ လွၵ်ႇလႅၼ်ဝႃႈလႆႈငိုၼ်းၼမ်ၼႆသေ ယွၵ်ႇလႅၼ်ၵႂႃႇႁဵတ်းၵၢၼ်ၽိတ်းမၢႆမီႈ တၢင်ႇတီႈတၢင်ႇဝဵင်းၸိူဝ်းၼႆႉၵေႃႈ မီးတင်းၼမ်။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးယွၵ်ႇလႅၼ်ၼၼ်ႉ ယႃႇယုမ်ႇပိူၼ်ႈငၢႆႈ။ သင်မီးၶေႃႈၵႂၢမ်းလိင်ႉၸိူဝ်းၼႆႉ ၶဝ်ႈမႃးၼႂ်းၾူၼ်းၼႆ ယႃႇတဵၵ်းယႃႇႁဵတ်းၸွမ်း။ သင်ထၢင်ႇထိူမ်ဝႃႈ မၢႆၾူၼ်းၼႆႉ ပႅၵ်ႇလၢၵ်ႇဝႆႉၼႆ ယႃႇပေႁပ်ႉ ယႃႇပေဢုပ်ႇၸွမ်းလႃးလႃး။ သင်ၺႃးလွၵ်ႇလႅၼ်ဢဝ်ငိုၼ်းၵႂႃႇၼႆ ၼႅတ်ႈတိူင်ႇလၢတ်ႈတီႈၸဝ်ႈၼႃႈတီႈပလိၵ်ႈၵမ်းလဵဝ်။ မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယွၼ်ႉငဝ်းလၢႆးဝၢၼ်ႈမိူင်း ယွၼ်ႉၽွၼ်းယွၼ်ႉပၢင်တိုၵ်းၼႆသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ႁဵတ်းၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ။ မိူၼ်ၼင်ႇၼႂ်းပိုၼ်ႉတီႈၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ပွတ်းဢိူင်ႇႁူဝ်ယႃႉ ၼႂ်းၸႄႈဝဵင်းမိူင်းယႆၼႆႉၵေႃႈ ၼုမ်ႇယိင်းဢွၼ်ႇၵမ်ႈၼမ် ဢမ်ႇလႆႈသိုပ်ႇၶိုၼ်ႈႁူင်းႁဵၼ်းသေ မၢင်ၸိူဝ်းတႄႇၼႃႈႁိူၼ်းၸဝ်ႈ ၵမ်ႈၽွင်ႈၵေႃႈ ၵႂႃႇႁဵတ်းၵၢၼ်ၽိတ်းမၢႆမီႈတင်းၼမ်ၼႆၶႃႈ။ ႁဝ်းမၼ်းယၢပ်ႇၽိုတ်ႇတႃႇတေၶိုၼ်ႈမႃးၶႃႈၼႃႇၼႆႉ ယၢမ်ႈပဵၼ်ပၢင်တိုၵ်းႁေၵေႃႈ မႃးၵိုတ်းဢဝ်လၢႆပီႁေ မၢင်ၸိူဝ်းၵေႃႈ ယၢပ်ႇၽိုတ်ႇၵၢၼ်ၼႃႈႁိူၼ်း ၵၢၼ်ႁႃၵိၼ်လဵင်ႉတွင်ႉ မၢင်ၸိူဝ်းၵေႃႈ သမ်ႉဢဝ်ဢမ်ႇပဵၼ်ၶိုၼ်ႈၼႆၵေႃႈ မၼ်းၵေႃႈတေမီးၼႆၶႃႈၼႃႇ။ ဢၼ်တေမႃးႁဵတ်းၵၢၼ်ၵေႃႈ ၶႂ်ႈဝႃႈပဵၼ်ၸိူင်ႉၼႆ လူင်းပႆၵမ်ႈၼမ်ႁေ ၼၢင်းယိင်းဢွၼ်ႇႁဝ်း ဢၼ်ၶိုၼ်ႈမႃးၸိူဝ်းဢၼ်ပဵၼ်ပၢၼ်လုၵ်ႈႁဵၼ်း ဢၼ်လူဝ်ႇႁဵၼ်းၸၼ်ႉၵၢင်ၼႆႉ ဢဝ်ၵိုတ်းပႅတ်ႈၵႃႈလၢတ်ႈၵူႈလူး ပႅတ်ႈတင်းလၢႆၵေႃႈ ဢမ်ႇထိုင်ၼႆလႄႈ မၼ်းၸိူင်ႉၼၼ် ၸိူဝ်းဢၼ်လႆႈၵႂႃႇၼွၵ်ႈမိူင်းၼႆႉၼႆႉ မၼ်းၵေႃႈ တေၼႃႈႁိူၼ်းတမ်းၶဝ်ဢႃႈ မၼ်းၵေႃႈ ၸိူဝ်းဢၼ်လႆႈၶိုၼ်ႈႁူင်းႁဵၼ်းၸိူဝ်းၼႆႉၵေႃႈ သမ်ႉဢၢတ်ႇတေပႃးၵၼ် ဢၵျၢင်ႉလူႉ မီးၵၢၼ်မႃးလၵ်ႉလွမ်ၶၢႆတူဝ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၶဝ်မီးငိုၼ်း ၶဝ်သမ်ႉပၼ်လႆႈ ၸိူဝ်းဢၼ်ပေႃးဝူၼ်ႉၵႆတႄႉၵေႃႈ တေၼႃႈႁိူၼ်းတမ်းၶဝ်ၵမ်ႈၼမ်ၶႃႈ ႁဝ်းဝႃႈၼေႃႈ။ ယွၼ်ႉၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇႁႅင်းၼႆႉသေ ပေႃႈမႄႈလုၵ်ႈဢွၼ်ႇမၢင်ၸိူဝ်းၵေႃႈ ဢမ်ႇၵမ်ႉၸွႆႈလႆႈ တႃႇပွႆႇၶိုၼ်ႈႁူင်းႁဵၼ်းလႄႈ မိူၼ်ၼင်ႇႁူင်းႁဵၼ်းၸၼ်ႉသုင်တီႈႁူဝ်ယႃႉ ဢၼ်ယၢမ်ႈမီးလုၵ်ႈႁဵၼ်း 600 ပၢႆၼၼ်ႉၵေႃႈ ယၢမ်းလဵဝ်မီးၵမ်ႈဢေႇၵူၺ်းၼႆၶႃႈ။ ၼမ်ႉမၼ်းလူတ်ႉသင်သင်ၵေႃႈ သမ်ႉၵႃႈႁေၼႆ ပေႃႈမႄႈမၢင်ၸိူဝ်းၵေႃႈ သမ်ႉမီးလူတ်ႉႁေ ယွၼ်ႉပိူဝ်ႈၼႃႈႁိူၼ်းဢမ်ႇတဵမ်ထူၼ်ႈႁေၵေႃႈ မၢင်ၵေႃႉၵေႃႈ ဢမ်ႇပဵၼ်သူင်ႇလွၼ်ႉၶိုၼ်ႈႁူင်းႁဵၼ်းႁေၼႆၵေႃႈ လႆႈလူတ်ႉတီႈတၢင်းသွၼ်ႁဵၼ်း တႄႉၵေႃႈ မီးတင်းၼမ်ၶႃႈဝႃႈ။ ပေႃးဝႃႈတီႈၼႆႈ တီႈႁူင်းႁဵၼ်းလူင်ၵွင်ၸိုင်ႈတႆးႁူဝ်ယႃႉၼႆႉ မၼ်းပဵၼ်ႁူင်းႁဵၼ်းၸၼ်ႉသုင် မၼ်းတေမီးယူႇ 600 ပၢႆ ၼိုင်ႈပီၼႆႉ မိူဝ်ႈဝၼ်းမိူင်းပႆႇသုၵ်ႉသၵ်ႉၼေႃႈ။ တႄႉၵေႃႈ မိူဝ်ႈလဵဝ်ၼႆႉ လွၼ်ႉဢမ်ႇလႆႈၶိုၼ်ႈႁူင်းႁဵၼ်းၼႂ်းပိုၼ်ႉတီႈ ၵႂႃႇၶိုၼ်ႈတၢင်ႇတီႈၼႆႉၵေႃႈ တေၶိုၼ်ႈမွၵ်ႈ 100 ပၢႆ ၸိူင်ႉၼႆၵေႃႈ ႁဵတ်းၼႆၵေႃႈၶႃႈ။ မၢင်ၸိူဝ်းၵေႃႈ ဢၼ်ပဵၼ်ၽူႈၸၢႆးၵေႃႈ ၵႂႃႇၼုင်ႈသၢင်ႇၼႆၵေႃႈ သွၼ်တီႈၵျွင်းမုၼ်ၸဝ်ႈၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈ ဢၼ်ၼႆႉ ႁၢမ်းသွၼ်တႄႉၵေႃႈ ၼမ်ၶႃႈၼႃႇ။ ၵဵဝ်ႇလူၺ်ႈလွင်ႈလုၵ်ႈဢွၼ်ႇလႆႈဢွၵ်ႇႁူင်းႁဵၼ်းၸဝ်ႉ ႁၢမ်းတိုဝ်ႉတၢင်းသွၼ်ႁဵၼ်းပၢႆးပိင်ႇၺႃႇၼႆႉသေ ယူႇတီႈၵူၼ်းမိူင်းပိုၼ်ႉတီႈၶဝ် လႆႈႁၼ်ထိုင်ဝႃႈ ပဵၼ်လွင်ႈလူႉယႂ်ႇသုမ်းလူင် တႃႇၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တူင်ႇဝူင်းၵူၼ်း။ လိူဝ်ၼၼ်ႉ ယင်းလႆႈမႆႈၸႂ်ပႃး တႃႇၽဝၸူဝ်ႈပၢၼ်မိူဝ်းၼႃႈၶဝ်ထႅင်ႈလူးၵွၼ်ႇၼႆၶႃႈ။ တၢင်းၼိုင်ႈၶႃႈတႄႉၵေႃႈ တီႈသလၢႆးၵၢင်ၶဝ်ၶႃႈၼႃႇ တီႈၽၵ်းၶူင်ၼႆႉ ႁႂ်ႈပဵၼ်ၽွင်းတႄႉ တေသွၼ်ပိင်ႇၺႃႇ ႁႂ်ႈလႆႈသွၼ် ႁႂ်ႈလႆႈတီႈၼႃႈႁိူၼ်းၵႂႃႇပႅတ်ႈၼႆ။ ယွၼ်ႉပိူဝ်ႈပေႃႈမႄႈၵေႃႈ တၢင်းႁူႉဢေႇၶွင်ႈႁေၼၼ်ႉၶႃႈၼႃႇ လွၼ်ႉၼႆႉၵေႃႈ ႁႂ်ႈဢသၢၵ်ႈယင်းတိုၵ်ႉလဵၵ်ႉႁေၵေႃႈ တၢင်းႁူႉၵေႃႈပဵၼ်ၼမ်ႁေၵေႃႈ လႆႈတီႈၼႃႈႁိူၼ်းၵႂႃႇပႅတ်ႈၼႆ ႁႂ်ႈသွၼ်တီႈႁေၵေႃႈ ပဵၼ်ဢၼ်သုမ်းလူင်သုမ်းဢၼ်တႃႇ ၸိူဝ်ႉၶိူဝ်းၵႂႃႇ ယၢမ်းမၼ်းပဵၼ်ၼႆၸိူင်ႉၶိုၼ်းၼၼ်ႉၼႃႇ ၵေႃႈၶဝ်လႆႈသွၼ်ႁဵၼ်းၶိုၼ်ႈသုင်သုင်ၼႆၵေႃႈ ၸၢင်ႈတေပဵၼ်ၵူၼ်းဢၼ်မႃးၸွႆႈထႅမ်ပူၵ်းပွင်ၼႂ်းၼႃႈၵၢၼ်ၼႂ်းမိူင်းႁဝ်းၼႆႉၵေႃႈ ၸၢင်ႈတေပဵၼ်ၼႆၼႃႇ။ ပေႃးပဵၼ်မိူဝ်ႈလဵဝ်ၼႆႉ ႁၼ်တီႈၼႃႈႁိူၼ်းၵႂႃႇပႅတ်ႈသတ်းသႂ်ႇ ၼႆၵေႃႈ ႁၼ်ပဵၼ်မီးလုၵ်ႈမီးလၢၼ်ၵႂႃႇႁႂ်ႈၼႆ တႄႉဝႃႈ တႃႇၼႃႈဝၢၼ်ႈတႃႇသူၼႃႇ တႃႇၸၢတ်ႈပၢၼ်ႁဝ်းဝႆႉၵေႃႈ ၸင်ႇၶႂ်ႈတေၵုမ်ႇထူၼ်ႈလႆႈၼႆ လွင်ႈၼၵ်းၸႂ်တၢင်ၶဝ်ၶႃႈၼႃႇ။ ႁူင်းႁဵၼ်းၸၼ်ႉသုင်တီႈႁူဝ်ယႃႉၼႆႉ ယၢမ်းလဵဝ်ယူႇတီႈၾၢႆႇၸုမ်းသိုၵ်းၵူဝ်းၵၢင်ႉၶဝ် ပိုတ်ႇၽုၺ်ႇသွၼ်ႁဵၼ်းဝႆႉၼႆသေတႃႉ ယွၼ်ႉဢမ်ႇမီးမေႃသွၼ်ၵုမ်ႇထူၼ်ႈလႄႈ ႁဵတ်းႁႂ်ႈယၢပ်ႇၽိုတ်ႇတႃႇလုၵ်ႈဢွၼ်ႇၵူၼ်းမိူင်းပိုၼ်ႉတီႈၶဝ်ဝႆႉ။ ယွၼ်ႉလွင်ႈၼႆႉသေ ႁဵတ်းႁႂ်ႈလုၵ်ႈဢွၼ်ႇၶဝ်ဢမ်ႇသူၼ်ၸႂ်ၶႂ်ႈသိုပ်ႇႁဵၼ်းၼႆၵေႃႈဝႃႈလႆႈ။ မိူၼ်ၼင်ႇၼႂ်းမိူင်းတႆးလၢႆတီႈလၢႆဝဵင်းၵေႃႈ ယွၼ်ႉဝၢၼ်ႈမိူင်းဢမ်ႇၼိမ်သဝ်း ယွၼ်ႉပၢင်တိုၵ်းသိုၵ်းသိူဝ်လႄႈ ႁဵတ်းႁႂ်ႈလုၵ်ႈဢွၼ်ႇၶဝ်ဢမ်ႇသိုပ်ႇၶိုၼ်ႈႁူင်းႁဵၼ်းယဝ်ႉသေ ၶဝ်ႁဵတ်းၵၢၼ်ၽိတ်းမၢႆမီႈ မိူၼ်ၼင်ႇႁွင်ႈၵျေႃႇမူၼ်ႈ ႁၢၼ်ႉလဝ်ႈ ႁၢၼ်ႉတေႃႇလွင်းလႄႈ ႁူင်းၵျႃးၽႅၼ်ႉ ၸိူဝ်းၼႆႉၵေႃႈမီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။